ၶဝ်ယႃႈမႃးလႄႇ ယႃႈမႃးလႄႇ ပွႆးၽွင်ႇတေႃႇဢူး ယႃႈမႃးလႄႇ တႃႇသင်တႆႇ မႃးႁႃၶူးတီႈၸဵင်းမႆႇ ၶူးၸႂ်ႉမႃးတူၺ်း မၼ်းမႃးႁၼ်ႁဝ်းႁဵတ်းပွႆးပီမႂ်ႇတႆးၼႆႉ ဢမ်ႇမီးငိုၼ်းၼႆဝႃႈ ဢမ်ႇမီးငူပ်ႉႁေႁဵတ်းၼႆ မၼ်းလီဢၢမ်းၼႃႇၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ NGO ၶဝ်ႈမိူင်းသူၼႆႉ တေဢဝ်ငိုၼ်းဢဝ်မိူဝ်းပၼ်ႁေ တေႁဵတ်းႁႂ်ႈသူၽိတ်းၵၼ် ဢၼ်ၼႆႉ ပေႃးဢႃႇၸၢၼ်ႇၽႅဝ် ပေႃးၶူးႁဝ်းၽႅဝ်ၼႂ်းမိူင်းၶိုၼ်း မိူဝ်းလၢတ်ႈ မိူဝ်းသိမ်းပႅင်းဝႆႉ ဢၼ်ၼႆႉ ယႃႇႁႂ်ႈႁၢႆ တူၺ်းလူး လွင်ႈပိူၼ်ႈၶွႆႁဝ်း မိူၼ်သူၶွႆပိူၼ်ႈလၢတ်ႈၵႂၢမ်းဢင်းၵိတ်ႉၼေႃႈ ႁဝ်းၵေႃႈ ပိူၼ်ႈၵေႃႈႁၢမ်ႈၶွႆႁဝ်းလၢတ်ႈၵႂၢမ်းတႆး ပေႃးသူၶႂ်ႈႁူႉ ဢင်းၵိတ်ႉမေႃလၢတ်ႈၵႂၢမ်းဢင်းၵိတ်ႉၼႆႉ ၸွင်ႇလီဢၢမ်းႁႃႉ။ တႆးမေႃလၢတ်ႈၵႂၢမ်းတႆးၼႆႉ ၸွင်ႇလီဢၢမ်း လီဢၢမ်း။ ပေႃးတႆးမေႃလၢတ်ႈၵႂၢမ်းတႆးလူး ၸွင်ႇလီဢၢမ်း။ ပေႃးတႆးမေႃလၢတ်ႈၵႂၢမ်းတႆးၼႆႉ လီဢၢမ်း ၸွင်ႇလီဢၢမ်း လီဢၢမ်း ၵူႈထႅင်ႈ။ ပိူၼ်ႈႁဵတ်းႁိူၼ်းတႅၵ်ႈဢုတ်ႇၼၼ်ႉ ၶူးဢမ်ႇဢၢမ်းၼေႃႈ။ ပေႃးႁဝ်းၵႂႃႇမူႇႁဝ်းႁဵတ်း ဢၼ်တႆးႁဝ်းယူႇၼႂ်းပႃႇမႆႉပႃႇတွၵ်ႇႁေလႄႈ ႁဝ်းမေႃယိပ်းမႆႉယိပ်းတွၵ်ႇၼၼ်ႉ လီဢၢမ်း။ ၸႂ်ႈ တႃႇတေၵပ်းသိုပ်ႇမိူင်းၼိုင်ႈလႄႈမိူင်းၼိုင်ႈ တႃႇတေလၢတ်ႈတေႃႇၵႃႈၶိုၼ်းၼႆႉ ႁဝ်းၵေႃႈတေလႆႈမေႃၵႂၢမ်းပိူၼ်ႈ။ ပေႃးဢမ်ႇမေႃၼႆ ႁဝ်းတေၵႂႃႇငိူဝ်ႈပိူၼ်ႈလၢတ်ႈသင် ႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်တႃႇတေမေႃၼၼ်ႉ ပဵၼ်ၸၼ်ႉထီႉသွင်။ ၸၼ်ႉထီႉၼိုင်ႈၼႆႉ တေလႆႈမေႃၵႂၢမ်းတူဝ်ၵဝ်ႇ လိၵ်ႈလၢႆးတူဝ်ၵဝ်ႇ ၾိင်ႈထုင်းတူဝ်ၵဝ်ႇ။ ပေႃးၼၼ်ၸင်ႇ ဢၼ်ႁဝ်းၵႂႃႇမေႃၵႂၢမ်းပိူၼ်ႈၼၼ်ႉတင်းယဝ်ႉ ပေႃးပိူၼ်ႈမႃးထၢမ်လွင်ႈႁဝ်း ပေႃးႁဝ်းဢမ်ႇႁူႉ တွင်းႁဝ်းတေဢၢႆပိူၼ်ႈ ႁဝ်းတေဢၢႆပိူၼ်ႈ ဢၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်သင်ၵေႃႈယဝ်ႉ သိၵ်ႈၶူဝ်လႂ်ၼႆႉ မၼ်းမီး 50 ၵေႃႈယဝ်ႉ သူတေလႆႈယဵပ်ႇသိၵ်ႈဢၼ်လႂ်ဢၼ်တၢင်း ၼမ်ႇပၢတ်ႈ 1 ဢၼ်တၢင်း ၵျွၵ်းၶိုၼ်ႈသိၵ်ႈၼမ်ႇပၢတ်ႈ 5 ၵမ်းလဵဝ် ၸွင်ႇလႆႈ ၸွင်ႇလႆႈ။ ၵူၼ်းဢၼ်ဢမ်ႇၶႂ်ႈမေႃလိၵ်ႈႁဝ်းၵႂၢမ်းႁဝ်းလႄႈ ၶႂ်ႈမေႃလိၵ်ႈပိူၼ်ႈၵႂၢမ်းပိူၼ်ႈဢၼ်တၢင်းၼၼ်ႉ မၼ်းမိူၼ်ၵူၼ်းၵျွၵ်းၶိုၼ်ႈသိၵ်ႈၶူဝ်လႂ် 50 တွင်းတေယႃႇတူၵ်း ပေႃးတူၵ်းတွင်းတေၸဵပ်း တွင်းၶႂ်ႈၸဵပ်းၼႄႇ။ ၵွပ်ႈပိူဝ်ႈသင်လႃႇၼႆ လႆႈလၢတ်ႈဢၼ်ၼႆႉၼႆ ၵွပ်ႈပိူဝ်ႈဝႃႈ တႆးႁဝ်းၼႆႉ မၼ်းယူႇပလၢၼ်ႉပၢၼ်ႉမိူင်း တွင်းႁူႉၸၵ်းႁႃႉ ပလၢၼ်ႉပၢၼ်ႉမိူင်း တၢင်းတႆးၼႆႉ ဢမ်ႇႁူႉၼေႃႈ ပလၢၼ်ႉပၢၼ်ႉမိူင်းၵေႃႈ ဢမ်ႇႁူႉ ဢမ်ႇႁူႉ။ ႁဝ်းၼႆႉ ႁဝ်းဢမ်ႇပေႃးမေႃလၢတ်ႈၵႂၢမ်းပိူၼ်ႈ ႁဝ်းမေႃလၢတ်ႈၵႂၢမ်းႁဝ်းဝႆႉဢႃႈ။ ပေႃးဢမ်ႇမေႃလၢတ်ႈ ပေႃးဢမ်ႇမေႃထွမ်ႇမေႃထၢမ်ၵၼ်ဢႃႈ မၼ်းယူႇပလၢၼ်ႉပၢၼ်ႉမိူင်းဢႃႈ။ ဢၼ်ယူႇပလၢၼ်ႉပၢၼ်ႉမိူင်းၼႆႉ မၼ်းၽႄႈဝႆႉၵဝ်ႇ ဢိုတ်းဢိတ်းမႂ်းဢိတ်းဢိတ်းၼႆႉ ပေႃးႁဝ်းဢမ်ႇမေႃသိမ်းသိူဝ်ႈႁဝ်းၼႆႉ မၼ်းတေႁၢႆဢႃႈ လွင်ႈတေႁၢႆ။ ဢၼ်ဝႃႈႁဝ်းသိမ်းပႅင်းၸိူဝ်ႉႁဝ်းၼႆႉ တႃႇတေပႄႉၵိၼ်ၸိူဝ်ႉပိူၼ်ႈၸႃႉ တႃႇတေၸေႃႇၵႃးငႃးလီပိူၼ်ႈၸႃႉ။ မွၵ်ႇသီလႅင်ၵေႃႈ ႁႂ်ႈမၼ်းပဵၼ်ၸိူဝ်ႉသီလႅင်ၵိုတ်းဝႆႉ၊ မွၵ်ႇသီၶၢဝ်ၵေႃႈ ႁႂ်ႈမၼ်းပဵၼ်ၸိူဝ်ႉသီၶၢဝ်ၵိုတ်းဝႆႉ၊ မွၵ်ႇသီၶွင်ၵေႃႈ ႁႂ်ႈမၼ်းပဵၼ်ၸိူဝ်ႉသီၶွင်။ သူၼ်ဢူးယဵၼ်ႇ ဢၼ်မီးမွၵ်ႇၵူႈမဵဝ်းမဵဝ်းၼၼ်ႉ ၸွင်ႇမၼ်းတေႁၢင်ႈလီဢႃႈ။ ဢၼ်မီးမွၵ်ႇမဵဝ်းလဵဝ် ႁႅမ်ၽႅင်ႉၽႅင်ႉတႅင်ႉတႅင်ႉၼၼ်ႉ ၸွင်ႇတေႁၢင်ႈလီ။ သူၶႂ်ႈမီးမဵဝ်းလဵဝ် ႁႂ်ႈၽႅင်ႉၽႅင်ႉတႅင်ႉတႅင်ႉၼႄႇ၊ ဢမ်ႇၼၼ်ၵေႃႈ ႁဝ်းၶႂ်ႈမီးၵူႈသီ ႁႂ်ႈမၼ်းႁၢင်ႈလီၼႄႇ ဢၼ်ဝႃႈဝူၼ်ႉဢဝ်ၼႃႇ။ ၸွင်ႇႁူႉ ၸွင်ႇပွင်ႇႁၢင်ႈၵႂၢမ်းတႆးႁဝ်း။ ႁဝ်းမေႃၵႂၢမ်းသီႇမဵဝ်းဢႃႈ။ ၵႃႈၼႃႇ ႁဝ်းမေႃၵႂၢမ်းတႆးႁေပိူၼ်ႈ ၵႂၢမ်းတႆး ၵႂၢမ်းမၢၼ်ႈ ၵႂၢမ်းဢင်းၵိတ်ႉ ၵႂၢမ်းထႆး မေႃသီႇမဵဝ်း။ ၵႃႈႁဝ်း ပေႃးႁဝ်းလၢတ်ႈၵႂၢမ်းတႆး ႁဝ်းၵေႃႈလၢတ်ႈၵႂၢမ်းတႆးဝႆႉ၊ ပေႃးဢမ်ႇပွင်ႇၵေႃႈထၢမ်။ တေႃႇမေႃၼႆ ၵႂၢမ်းတႆး။ ၶူးၼႆႉ လိၵ်ႈမၢၼ်ႈၼႆႉ ၶူးမေႃဢွၼ်တၢင်း ၶူးမေႃလိၵ်ႈတႆးဢွၼ်တၢင်း။ မိူဝ်ႈသၢၵ်ႈ 10 ၶူပ်ႇ မေႃလိၵ်ႈတႆး၊ ဢသၢၵ်ႈ 10 ၶူပ်ႇ ႁဵတ်းၶူးသွၼ်လိၵ်ႈတႆးပိူၼ်ႈၼေႃႈ။ တွင်းယုမ်ႇၼႄႇ။ ယုမ်ႇၶႃႈ။ ဢဝ်သူယုမ်ႇ။ ယုမ်ႇဢေႃႈ။ လိၵ်ႈတႆးၼႆႉ တေႃႈလဵဝ် သူတႅမ်ႈၼႆႉ သူဢမ်ႇၸူမ်းလူး။ ႁဝ်းမႃးႁၼ်သူတႅမ်ႈၼႆႉ ႁဝ်းၸူမ်း။ ႁဝ်းလႆႈဢဝ်ဢသၢၵ်ႈႁဝ်းႁေ လႅၵ်ႈႁဵတ်းမႃး ၵၢၼ်လိၵ်ႈတႆးၼႆႉ။ ဝတ်ႉဝူၺ်ႇလူႉဝုၼ်ႇ ဢၼ်ဝႃႈၼႆႉ ႁဝ်းသၢင်ႈမႃးၼႆႉ တႃႇလၵ်းသွၼ်လိၵ်ႈတႆးၵၼ် ပေႃးဝႃႈသိုဝ်ႈသိုဝ်ႈ။ ဢဝ်ဝတ်ႉဝူၺ်ႇလူႉဝုၼ်ႇၼႆႉ ႁဵတ်းလိူင်ႈႁဵတ်းတၢင်းမၼ်းႁေ ႁဝ်းလူဝ်ႇတူၵ်းသူး၊ ပေႃးတူၵ်းသူး လူဝ်ႇၵႃႈ လူဝ်ႇႁွင်ႉၵႂၢမ်း တႃႇတေတႅမ်ႈႁွင်ႉၵႂၢမ်းလႆႈလီ လႆႈမေႃလိၵ်ႈတႆးၼႆ လႆႈၶိုၼ်းသွၼ် ပိူၼ်ႈပိၵ်ႉပၼ်ႁဝ်း ဢမ်ႇပၼ်ႁဝ်းသွၼ်လိၵ်ႈတႆး။ ၵွပ်ႈမိူဝ်ႈၼၼ်ႉလႄႈ ဢၼ်ႁဝ်းလႆႈၶတ်းၸႂ်မႃး ၶၢမ်ႇဢဝ်ဢသၢၵ်ႈလႅၵ်ႈ ႁင်းၽႂ်ႁင်းမၼ်းႁေ သွၼ်လိၵ်ႈတႆးပၼ် မိူဝ်ႈလဵဝ်သူၸိူဝ်းၼႆႉ တႅမ်ႈလိၵ်ႈတႆးပၼ်ၵူႈၵေႃႉမႃးၼႆ ႁဝ်းယိၼ်းၸူမ်းၼႃႇ။ ၵူၺ်းၵႃႈ ၼင်ႇႁိုဝ်မၼ်းတေဢမ်ႇႁၢႆၵႂႃႇမိူဝ်းၼႃႈၼၼ်ႉ ပုၼ်ႈၽွၼ်းမီးၼိူဝ်ႁူဝ်သူၵူႈၵေႃႉ။ တွင်းၸႂ်မီးၼိူဝ်ႁူဝ်သူၵူႈၵေႃႉ။ ၸႂ်ႈဢေႃႈ။ လိၵ်ႈတႆးၼႆႉ ဢမ်ႇၸႂ်ႈလိၵ်ႈၵူၼ်းၵေႃႉလဵဝ်။ ပဵၼ်လိၵ်ႈဢီႈသင်၊ ပဵၼ်လိၵ်ႈဢီႈသင်၊ ပဵၼ်လိၵ်ႈတႆး တွင်းၸႂ်။ ၽႂ်ပဵၼ်တႆးၵေႃႈ ၸွင်ႇၸႂ်ႈလိၵ်ႈမၼ်း။ ၼင်ႇႁိုဝ်မၼ်းတေဢမ်ႇႁၢႆ ၸွင်ႇမီးပုၼ်ႈၽွၼ်းၵူႈၵေႃႉ။ ၼင်ႇႁိုဝ်မၼ်းတေၶိုၼ်ႈယႂ်ႇ ၸွင်ႇမီးပုၼ်ႈၽွၼ်းၵူႈၵေႃႉ။ ၵႂၢမ်းတႆးၼႆႉ ဢမ်ႇၸႂ်ႈၵႂၢမ်းၵူၼ်းၵေႃႉလဵဝ်၊ ပဵၼ်ၵႂၢမ်းၸိူဝ်ႉၶိူဝ်းႁဝ်းတင်းၶိူဝ်း။ လိၵ်ႈတႆးၼႆႉၵေႃႈ ဢမ်ႇၸႂ်ႈလိၵ်ႈၵေႃႉလဵဝ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵေႃႉလဵဝ် ဢမ်ႇမီးသုၼ်ႇမႄး၊ ၵူၼ်းၵေႃႉလဵဝ် ဢမ်ႇမီးသုၼ်ႇပဵၼ်။ တွင်းပေႃးၼႃႇ ႁဝ်းၵေႃႈ ႁဝ်းဢမ်ႇမီးသုၼ်ႇမႄးလႆႈ လိၵ်ႈတႆးၼႆႉ ႁဝ်းၵေႃႈဢမ်ႇမီးသုၼ်ႇမႄးၵႂၢမ်းတႆးလႆႈ။ ၵူၺ်းၵႃႈ ယႃႇပေလိုမ်းဝႃႈ ၼင်လိၼ်မိူင်းလူင် ဢၼ်မၼ်းၶူင်ႈၶူင်ႈယၢၼ်းယၢၼ်း မီးလွႆ မီးႁူၺ်ႈ မီးၵုင်း မီးလႃႇႁႃႉၼႆႉ တွင်းႁဝ်းမႃးႁဵတ်းႁိုင်ပဵင်းၵၼ်လႆႈ တွင်းႁဵတ်းလႆႈ။ ပေႃးႁဵတ်းၵေႃႈ သၢၼ်ၶတ်းသၽႃႇဝယဝ်ႉ ၸႂ်ႈႁိုဝ်။ မိူၼ်ၼင်ႇၼၼ်ဢေႃႈ တႆးႁဝ်းၼႆႉ မၼ်းယူႇၸွတ်ႇလႄႈ တီႈၼိုင်ႈလႄႈတီႈၼိုင်ႈ သဵင်မၼ်းတေပိူင်ႈၵၼ် ၶေႃႈၸႂ်ႉမၼ်းတေပိူင်ႈၵၼ် ဢၼ်ၼၵ်းဢၼ်မဝ်မၼ်းတေပိူင်ႈၵၼ်။ ဢၼ်ၼႆႉတေလႆႈမႃးႁႂ်ႈမၼ်းမိူၼ်ၵၼ်မူတ်းမူတ်းၼႆ ၽႂ်ၵေႃႈႁဵတ်းဢမ်ႇလႆႈ။ ၵူၼ်းဢၼ်ၶႂ်ႈႁဵတ်းၼၼ်ႉ မၼ်းမိူၼ်ဢၼ်ၶုတ်းၼင်လိၼ်မိူင်းႁႂ်ႈပဵင်းၵၼ်ၼၼ်ႉၼႃႇ။ ၼႃႈႁဝ်းၼႆႉၼႆႉ ႁႂ်ႈပဵင်းၵၼ်မူတ်းမူတ်းၼႆ ၸွင်ႇႁၢင်ႈလီ။ ယႃႇပေမီးၵွင်းၶူႈလင် ယႃႇပေမီးတႃ ယႃႇပေမီးၵႅမ်ႈ ႁႂ်ႈပဵင်းၵၼ်ဝႆႉ ၸွင်ႇႁဵတ်းလႆႈ။ ပေႃးဢမ်ႇႁဵတ်းလႆႈၼႆၵေႃႈ တေပွင်ႇၵၼ်ယူႇဝႃႈ ႁဝ်းမႄးဢၼ်လႂ်ဢမ်ႇလႆႈၼႃႇ။ မိူၼ်မႃးႁဵၼ်းလႆႈ 3 ဝၼ်းယဝ်ႉ လႆႈႁဵၼ်းသင်လၢႆလၢႆ။ ၵမ်းၵူႈႁဝ်းလၢတ်ႈ ဢၼ်သူယၢမ်ႈႁူႉၵႂႃႇယဝ်ႉ သူၶႂ်ႈႁူႉႁႃၵေႃႈ ထၢမ်လႆႈၼႃႇ။ သူထၢမ်လႆႈလီၵႂႃႇယူႇၼေႃႈ။ ၶႃႈၽွင်ႈလႆႈငဝ်ၼွၼ်းဢဝ် လုၵ်ႈၵေႃႈႁဝ်းလၢတ်ႈတိၵ်းတိၵ်းၼႃႇ။ ထၢမ်လႆႈ ၶႂ်ႈထၢမ်မၼ်းၵေႃႈ ဢၼ်ၼႆႉတွပ်ႇလႆႈ တေတွပ်ႇၵႃႈ။ တေလႆႈႁတ်းထၢမ်ၼႃႇ။ ပေႃးၶႂ်ႈၵတ်ႉၶႅၼ်ႇၼႆ တေလႆႈႁတ်းထၢမ် တေလႆႈႁတ်းထၢမ် မႃးထၢမ်မၼ်း။ 20 ဝၼ်းၵေႃႈ သွၼ်ယဝ်ႉ ၵူၼ်းတႆးၼႆႉ ယႃႇပေဝႃႈ 20 ၼႃးထီး။ ပေႃးၸၢင်ႈထၢမ်ယၢင်ႇ ၵူၼ်းတႆးႁဝ်း တႅမ်ႈဝႆႉ လူပႃႈ မၼ်းသိုဝ်ႉပႃႈ မႃးဢၢၼ်ႇ တုမ်ႉလဵဝ်ၼႃႇ။ မိူင်းတုမ်ႉလဵဝ် ဢၼ်ဝႃႈၼႆႉ မႆႉၼႆႉ ပေႃးမၼ်းပဵင်းၵၼ် လိုၼ်းတၢင်းယၢဝ်းတၢင်းပွတ်း ပဵင်းၵၼ် တေမႃးႁဵတ်းတုမ်ႉလဵဝ်ၵၼ်လႆႈ။ လႅမ်ႈလဵၵ်ႉလႅမ်ႈယႂ်ႇၵေႃႈ မႃးမတ်ႉႁဵတ်းတုမ်ႉလဵဝ်ၵၼ် ၸွင်ႇလီ။ ပေႃးဝႅၵ်ႇၼႆႉ တွင်းတေတူၵ်း ဢၼ်လဵၵ်ႉတူၵ်းတၢင်းၼၼ်ႉၵေႃႈ ဢၼ်လဵၵ်ႉတေႁၵ်းဢဝ် ပေႃးမႃးႁဵတ်းပဵၼ်တုမ်ႉလဵဝ်ၵၼ်။ ၵွပ်ႈပိူဝ်ႈၼၼ်လႄႈ မိူင်းၾႅတ်ႇတရႄႇဝႃႈ ႁဝ်းယွၼ်းႁႂ်ႈပဵၼ်မိူင်းတုမ်ႉလဵဝ် ဢၼ်တၢင်းယၢဝ်းတၢင်းပွတ်း လိုၼ်းယႂ်ႇလိုၼ်းလဵၵ်ႉ မၼ်းပဵင်းၵၼ်။ ဝႃႈၵႂၢမ်းတႆးလၢတ်ႈလႆႈငၢႆႈၼႃႇ။ ႁဝ်းဢမ်ႇပေႃးမေႃလၢတ်ႈယွႆႈယွႆႈယွႆႈ ဝႃႈၼႆ ၼႂ်းမိူင်းတုမ်ႉလဵဝ် ပွင်ႇၵမ်းလဵဝ် မိူဝ်ႈပေႃးဝႃႈမိူင်းတုမ်ႉလဵဝ်ၼႆ ပေႃးပိူၼ်ႈမႃးလၢတ်ႈလႄႈ လွင်ႈၵၢၼ်မိူင်း မၼ်းသုၵ်ႉသၵ်ႉ ၾႅတ်ႇတရႄႇၼႆႉ ဢၢႆႈရၢႆႉဢၼ်ၼႆႉ ႁူးဢၼ်ၼႆႉၼႆ ၵေႃႈၼႃႇ မိူဝ်ႈဢၼ်ဝႃႈ မိူင်းတုမ်ႉလဵဝ်ၵၼ်ၼၼ်ႉ တၢင်းယၢဝ်းတၢင်းပွတ်းမၼ်း မႆႉတုမ်ႉမႆႉလႅမ်ႈၼိုင်ႈလႄႈလႅမ်ႈၼိုင်ႈ လိုၼ်းမၼ်းႁႂ်ႈပဵင်းၵၼ် တၢင်းယၢဝ်းတၢင်းပွတ်းမၼ်းပဵင်းၵၼ်။ ပေႃးပဵၼ်မိူင်းမႃး ဢဝ်သင်လႃႇ ဢဝ်ၶွၼ်ႇသတီႇၸူးသျိၼ်းၼၼ်ႉၼႃႇ ဢၶျေႇၶၢၼ်ႇဢုပတေၼၼ်ႉ မႃးတႅမ်ႈပၼ်သုၼ်ႇႁဝ်း ႁႂ်ႈမၼ်းပဵင်းၵၼ်။ ပီၼႄႇ လၢႆပီၼႄႇ ဢဝ်ႁူဝ်ၵူၼ်းမႃး ပေႃးဝႃႈၵူၼ်းမီး 10,000 ပၼ်ၵေႃႉပျႃးပျႃးၵေႃႈ တေလႆႈမိုၼ်ႇ၊ ၵူၼ်းမီးသႅၼ် ပၼ်ၵေႃႉပျႃးပျႃးၵေႃႈသႅၼ်။ ဢိင်ၼိူဝ်ၵူၼ်းဢၼ်ၼမ်ဢေႇ ၼႃႈလိၼ်ၵႂၢင်ႈၵႅပ်ႈသေလႄႈ တေလႆႈဝၢင်းပၼ်ပၢတ်ႉၸႅတ်ႉ မူတ်း။ ၵွပ်ႈပိူဝ်ႈသင်လႃႇၼႆ လွင်ႈပၢတ်ႉၸႅတ်ႉၼႆႉ ဢၼ်ၼႆႉမီးဢၼ်တႃႇ မွတ်ႇ ဢၼ်မွတ်ႇ လွင်ႈပၢတ်ႉၸႅတ်ႉၼႆႉ မၼ်းပဵၼ်ႁႃ ပိူၼ်ႈႁႂ်ႈသပ်းလႅင်းၼႄဢဝ်ယူႇၼေႃႈ။ လွင်ႈပၢတ်ႉၸႅတ်ႉ တွင်းသပ်းလႅင်း လွင်ႈငိုၼ်းတွင်းၼႃႇ။ ပေႃး ဢဝ်ၼႂ်းၶၢႆႉၼႆႉ ပေႃးႁဝ်းမီးလူင်ပွင်ၸိုင်ႈမႃးၼႆႉ ဢၼ်ၼႆႉပဵၼ်လူင်ပွင်ၸိုင်ႈၼႃႇ။ ပေႃးႁဝ်းမီးလူင်ပွင်ၸိုင်ႈမႃးဢဝ်ၼႆ ငိုၼ်းဢၼ်ၶဝ်ႈတင်းသဵင်ႈ မိူၼ်မိူဝ်ႈၵႆႈၶူးလၢတ်ႈၼႃႇ ဢိၼ်ႇၵမ်းတႅၵ်ႉ ဝူင်ႈငူၺ်ႇၶုၼ်ဢၼ်မႃးၼႆႉ မၼ်းတေလႆႈမီးၼႃႇ။ ငိုၼ်းၵုမ်ႇပၼီႇဢၼ်ၼၼ်ႉ မၼ်းၶဝ်ႈၵႂႃႇ ယႃႇၶၢႆႇၼူၼ်ႉတႄႉ တိုၼ်းလႆႈသွင်ဢႃႈ။ ပေႃးငိုၼ်းတင်းသဵင်ႈ ၸိူဝ်းၼႆႉ တေပႃးႁၢင်ႈလႃႇၶွၼ်ႇၼႃႇ ၶွၼ်ႇတင်းမူတ်းၼႃႇ ၶွၼ်ႇတင်းမူတ်းၼႆႉ တေပႃး တေၶဝ်ႈၼႂ်းမိူင်းၼႆႉမူတ်းဢႃႈ။ ၵမ်းၼႆႉ ယူႇတီႈၸုမ်းလူင်ပွင်ၸိုင်ႈၼႆႉ တေဝၢင်းၶိုၼ်းဝႃႈ ၼႄမိူင်းၵႃႈႁိုဝ် တေလႆႈဝၢင်းပၼ်ၶိုၼ်း။ ဢိင်ၼိူဝ်ၵႂၢင်ႈၵႅပ်ႈႁေလႄႈ ၼႃႈၵၢၼ်ဢၼ်လူဝ်ႇႁဵတ်းသၢင်ႈမၼ်းၼၼ်ႉ မိူဝ်ႈဝၢင်းငိုၼ်းၼႆႉ ၼင်ႇႁိုဝ်မၼ်းတေၽဵင်ႇၼၼ်ႉ တေလႆႈႁဵတ်းႁိုဝ်ၼႆ မၼ်းယူႇတီႈၼႂ်း ဢၶျေႇၶၢၼ်ႇဢုပတေၼႃႇ။ ဢၶျေႇၶၢၼ်ႇဢုပတေၼၼ်ႉ လူဝ်ႇတႅမ်ႈ။ ၵူၺ်းၼႃႇ ပေႃးတေတူၺ်းၼၼ်ႉ သူၵေႃႈလႆႈသွၼ်ၼႃႇ ယဝ်ႉမိူဝ်ႈၵႆႈႁၼ်ၶဝ်တႅမ်ႈဝႆႉလူး ဢၶျေႇၶၢၼ်ႇဢုပတေ ပုၵ်ႉမၵႃႈႁိုဝ်သင်သင် ၸႂ်ႈႁႃႉ။ ဢၶျေႇၶၢၼ်ႇဢုပတေ 2008 ၼႆႉ ပေႃးတူၺ်းၽၢင်ႁၢင်ႈမၼ်းတႄႉ မၼ်းမိူၼ်ၾႅတ်ႇတရႄႇၼႃႇ မၼ်းမိူၼ်ၾႅတ်ႇတရႄႇ။ ၵွပ်ႈပိူဝ်ႈဝႃႈ မၼ်းၼႄဝႆႉပီႇၼႄႇလူး မီးတၢင်းပႅတ်ႇဢၼ်ၼႆႉ မီးပီႇၼႄႇၸဵတ်းဢၼ် တွင်းၸႂ်ၼႃႇ။ တၢင်းၼေႇပျီႇတေႃႇ တၢင်းၼႆႉ ႁိုဝ်မႃးဢၼ်ၼႃႇ တၢင်းၸဵတ်းၶူႈၼႆႉ ပေႃးတူၺ်းတႄႉ မၼ်းလႅပ်ႈမိူၼ်ၾႅတ်ႇတရႄႇ ၵူၺ်းၵႃႈ မၼ်းဢမ်ႇၸႂ်ႈၾႅတ်ႇတရႄႇ မၼ်းပဵၼ်ယူႇၼီႇထရီႇ ၸုမ်းလဵဝ်ယိပ်းဢႃႇၼႃႇဝႆႉႁေလႄႈ ၶႂ်ႈပၼ်ၼႆ ဢမ်ႇၶႂ်ႈပၼ် ယူႇတီႈၶဝ်ဝႆႉၼႃႇ ယူႇတီႈၸုမ်းဢၼ်ႁဵတ်းလူင်ပွင်ဢသူဝ်းယႃႉ ဢသူဝ်းယႃႉၼၼ်ႉၵေႃႈ ႁၢမ်ႈပဵၼ်ၽႂ်ႁဵတ်းလႃႇၼႆ ႁဝ်းၵေႃႈႁူႉၵၼ်ယူႇၼႆ ႁဝ်းဢမ်ႇလၢတ်ႈလႃႇ မၼ်းတေသုၵ်ႉသၵ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ယွၼ်းၵၼ်ၾႅတ်ႇတရႄႇၼႆႉ မၼ်းပွင်ႇဝႃႈ ႁဝ်းယွၼ်းႁႂ်ႈပဵၼ်တုမ်ႉလဵဝ်ၵၼ် ဢၼ်ယၢဝ်းဢၼ်ပွတ်း လိုၼ်းယႂ်ႇလိုၼ်းလဵၵ်ႉ ႁႂ်ႈမၼ်းပဵင်းၵၼ် ၼၼ်ႉလႄႈ ၾႅတ်ႇတရႄႇ။ ပွင်ႇဢဝ်။ ပွင်ႇဢဝ်။ ဢမ်ႇလႆႈသင်လူး။ ၵူၼ်းဢၼ်ၶႂ်ႈႁဵတ်းလုတ်ႉတေႃႇ ၵူႈၸႄႈၶဝ် ယွၼ်းသင်ႇဝႆႉၼၵ်းၼၵ်းၼႃၼႃ။ ၵၢၼ်မိူင်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈငၢႆႈၵူၺ်း၊ ဢမ်ႇၸႂ်ႈလွၵ်ႇသူၼႃႇ။ ဢမ်ႇၶႂ်ႈႁႂ်ႈသူႁဵတ်း ဢမ်ႇၸႂ်ႈၶႂ်ႈႁႂ်ႈႁဵတ်း ၵူၺ်းၵႃႈ လပ်ႉၽႃႉႁဝ်းၽၢႆႇၽၢႆႇၵွၼ်ႇ၊ ႁဵတ်းၼမ်ႉၵတ်ႉတၢင်းၶႅၼ်ႇ ၶႅၼ်ႇၶႅၼ်ႇၵွၼ်ႇ။ ပေႃးႁဝ်းၵႂႃႇၽႅဝ်ၼႂ်းလုတ်ႉတေႃႇၼႆ တူဝ်တႅၼ်းႁဝ်းမီးဢႃႈ။ မၼ်းပဵၼ်ၸိူင်ႉႁိုဝ်လႃႇ၊ မိူင်းတီႇမူဝ်ႇၶရေႇသီႇၼႆႉ လီၵူဝ်လႄႈ မိူင်းဢႃႇၼႃႇသျိၼ်ႇဢႃႈ။ ပေႃးဢမ်ႇမေႃႁဵတ်း ပေႃးၵူၼ်းမိူင်းဢမ်ႇၶႅၼ်ႇ၊ ပေႃးၵူၼ်းမိူင်းၶႅၼ်ႇၼႆ ၸႂ်ႈ ၶႂ်ႈယွၼ်းထၢမ်ဝႃႈ တႆးႁဝ်းၸွင်ႇပေႃးၶႅၼ်ႇႁႃႉ၊ ၸွင်ႇၶႅၼ်ႇ။ ဝၢၼ်ႈၼွၵ်ႈႁဝ်း ဢၼ်မေႃလိၵ်ႈၼႆႉ ၼိုင်ႈဝၢၼ်ႈၼႆႉ ၵူၼ်းမေႃလိၵ်ႈမီးၵေႃႉလဵဝ်ၵူၺ်းဢေႃႈ။ မၢဝ်ႇလူဝ်ႇပၼ်သၢဝ် ၵေႃႈမႃးၸႂ်ႉပီႈဢၢႆႈၵေႃႉၼႆႉတႅမ်ႈဢႃႈ ပၼ်သၢဝ်ဢႃႈ။ သၢဝ်မႃးဢၢၼ်ႇ ၵေႃႈၸႂ်ႉပီႈဢၢႆႈၵေႃႉၼႆႉဢၢၼ်ႇ။ သၢဝ်လူဝ်ႇၸႂ်ႉတႅမ်ႈလိၵ်ႈတွပ်ႇ ၵေႃႈၸႂ်ႉပီႈဢၢႆႈၵေႃႉၼႆႉတႅမ်ႈတွပ်ႇ။ မၼ်းၼႆႉ လိၵ်ႈၽိုၼ်လဵဝ်ၵူၺ်း မၼ်းၵိၼ်လၢႆတႃၼႃႇ ဢမ်ႇႁူႉဝႃႈ ၵူၼ်းတႅမ်ႈၼႃႇ။ တွင်းပဵၼ်ၼၼ်တႄႉ။ ပဵၼ်။ ၵွပ်ႈပိူဝ်ႈၼၼ်လႄႈ တီႇမူဝ်ႇၶရေႇသီႇ ဢၼ်ဝႃႈၼႆႉ ပေႃးၵူၼ်းႁဝ်းဢမ်ႇၶႅၼ်ႇၼႆ မၼ်းလီၵူဝ်သေဢႃႇၼႃႇသျိၼ်ႇ။ တေမႃးၶတ်းၶူးဢၼ်လၢတ်ႈၵႂႃႇတၢင်းၼႃႈ တေဢမ်ႇႁူႉၼႃႇ ၼႆႉတၢင်းႁၼ်ထိုင်ၶူး လႄႈၵၢၼ်ထူပ်းမိုဝ်းၶူးမႃး ႁဵတ်းသင်လႃႇၼႆ မိူၼ်ၼင်ႇၼႂ်းဝၢၼ်ႈႁဝ်း ၵွပ်ႈပိူဝ်ႈၵူၼ်းမိူင်းႁဝ်း ဢမ်ႇႁူႉ ပႆႇႁူႉလွင်ႈဝႃႈ သုၼ်ႇလႆႈသုၼ်ႇပဵၼ် ႁဝ်းၵေႃႈဢမ်ႇႁူႉဝႃႈ ၵႃႈၶၼ်တူဝ်ၵဝ်ႇမီးၵႃႈႁိုဝ်။ မႄးဢွၼ်ႇၶႅပ်းၼိုင်ႈၼၼ်ႉ မၼ်းပဵၼ်ၵႃႈၶၼ် ၵၢၼ်လိပ်းၵၢၼ်တၢႆ ၵူၼ်းၼႂ်းဝၢၼ်ႈႁဝ်းတင်းဝၢၼ်ႈ ဢၼ်ဝႃႈၵူၼ်းမိူင်းႁဝ်း ဢမ်ႇပႆႇပွင်ႇ ဢမ်ႇပႆႇပွင်ႇဢႃႈ လိူၵ်ႈပၼ်ပီႈဢၢႆႈၵေႃႉၼႆႉဢႃႈ ၵွပ်ႈပိူဝ်ႈသင်ဢႃႈ မၼ်းလႅတ်းလႅတ်းသႅဝ်းသႅဝ်း မၼ်းမေႃၵႂၢမ်းမၢၼ်ႈ မၼ်းၵႆႉၵႂႃႇၼႂ်းဝဵင်း ဢွၼ်ၵၼ်တွတ်ႈပၼ် မၼ်းပဵၼ်ၵူၼ်းလူင်ဝၢၼ်ႈႁဝ်းမႃးၼႆႉ တူဝ်တႅၼ်းႁဝ်းမႃး ၵူၺ်းၼႃႇ မၼ်းဢၵျၢင်ႉလီ မၼ်းယွၵ်းမၼ်းၵႅၵ်ႇ မၼ်းမေႃလၵ်ႉငိုၼ်းလၵ်ႉတွင်းႁဝ်း ပေႃးဝႃႈၼႆ တွင်းႁဝ်းတေလႆႈၼမ်ႉၽွၼ်းတွၼ်းလီသင် ႁဝ်းတေပူတ်းမၼ်းၵေႃႈ ႁဝ်းၵေႃႈတၢင်ႇဝႆႉလူး ႁဝ်းတေႁႂ်ႈပူတ်း တွင်းလီၵူဝ် မိူၼ်ႁဝ်းဢဝ်ၽႃႉသႂ်ႇပၼ်ၼႂ်းမိုဝ်း ႁႂ်ႈႁိုင်မႃးၽၼ်းႁဝ်းၶိုၼ်းၼေႃႈ ဝႃႈၵူၼ်းမိူင်းႁဝ်းဢမ်ႇပွင်ႇ တီႇမူဝ်ႇၶရေႇသီႇၼႆႉ တီႇမူဝ်ႇၶရေႇသီႇ တွင်းႁူႉၸၵ်းၼႆ တီႈပွင်ႇ ပိူၼ်ႈမႃးသွၼ်ၼၼ်ႉဝႃႈ ႁိုဝ် တီႇမူဝ်ႇၶရေႇသီႇ မၼ်းပွင်ႇဢီႈသင်။ တီႇမူဝ်ႇ သူထၢမ်ႁဝ်း တေထၢမ်သူၵမ်းၼႆႉ။ တီႇမူဝ်ႇ သွင်တူဝ် ပဵၼ်ၵူၼ်းမိူင်းႁဝ်းဢႃႈ။ တီႇမူဝ်ႇ ဢၼ်ဝႃႈ ႁူမ်ႈၶွမ်းၵၼ် ၵူၼ်းတင်းၼမ်၊ ၶရေႇသီႇ ဢၼ်ဝႃႈ ယွင်ႇမႃႈ။ တွင်းၸႃႉ တွင်းဝႃႈၼၼ်။ လူအများစုပေါင်းပြီးယူကြတာ။ ပေႃးဢဝ်ၽၢႆႇတႃႇရႅၵ်ႉ ပိူၼ်ႈဝႃႈ ႁဵတ်းသင်လႃႇ။ ပေႃးဝႃႈ သႂ်ႇပၼ်ၵူၼ်းၼႆ ႁဝ်းၵေႃႈ ၵႂႃႇသႂ်ႇပၼ်ၼေႃႈ၊ ႁဝ်းယွင်ႇ ႁဝ်းၸွမ်းယွင်ႇ ႁဝ်းတၢင်ႇထႅမ်မၼ်းၼေႃႈၸႃႉ။ ႁဝ်းဢမ်ႇႁူႉသင်ၼႆႉ။ ၵမ်းၼႆႉ မၼ်းဢဝ်ငိုၼ်းမႃးသိုဝ်ႉ ပေႃးမႃးတွတ်ႈပၼ်ၵဝ်ၵေႃႈ ပၼ်မႃး 501 ႁဝ်းၵေႃႈ လူဝ်ႇလႆႈငိုၼ်း 501 ႁဝ်းၵေႃႈ တွတ်ႈပၼ်ၼေႃႈ။ ႁဝ်းသူးၵၼ်ယူႇ တီႇမူဝ်ႇၶရေႇသီႇ ဢေႃႈၸႃႉ။ ပေႃးဝႃႈၵႂၢမ်းသိုဝ်ႈ ၵွပ်ႈပိူဝ်ႈၼၼ်လႄႈ တီႇမူဝ်ႇၶရေႇသီႇၼႆႉ ပေႃးႁဝ်းၶႅၼ်ႇ ၵူၼ်းႁဝ်းလႅတ်းတႄႉၸႂ်ႈ ယၢမ်းၼႆႉ ၵႂႃႇၽႅဝ်ၼႂ်းလုတ်ႉတေႃႇ လုတ်ႉတေႃႇမီး ၵူႈၸႂ်လႄႈ မီး 440 ပေႃးႁဝ်း 440 ၼႆႉ ဢဝ်ၽႄၼိုင်ႈၶိုင်ႈလႄႈ 220 ၼႃႇ 220 ပေႃးႁဝ်းလႆႈ 225 ဢူဝ်ႇၶေႇ ၼႆႉႁဝ်းတေလႆႈပဵၼ်ၸုမ်းမႃးႁဵတ်းလူင်ပွင်ၸိုင်ႈဢႃႈ။ တေႃႈႁဝ်းလႅပ်ႈလႆႈႁႃႉ ႁႃႉတႆးႁဝ်း လုတ်ႉတေႃႇၵူႈၸႂ်လႄႈ ႁဝ်း တေႃႈႁဝ်းတေလႅပ်ႈလႆႈႁႃႉ 225 ၵေႃႉ တေႃႈႁဝ်းတေလႅပ်ႈၵႂႃႇပဵၼ်ၼႃႈဢသူဝ်းယႃႈမၼ်း ဢတႆးၶၢၼ်ႇဢၼ်ဝႃႈသမ်ႉ ပေႃးပိူၼ်ႈမီး 440 ၼႆ ႁဝ်းလႆႈသွင်ၵေႃႉ ဢၼ်ၼႆႉတေပဵၼ်ၵေႃႉထီႉၼိုင်ႈ မၼ်းတေၵႂႃႇပဵၼ်ဢဝ် ၵဝ်ႇဝႃႇမႅၼ်ႉ ၵမ်းၼႆႉ တီႈဢေႇသုတ်းမၼ်း ႁဝ်းတေလႆႈမွၵ်ႈ 190 ၼႆ ႁဝ်းတွင်ႈလႆႈပဵၼ်ဢတႆးၶၢၼ်ႇ တႃႇၶတ်းၶၢၼ်ႉမၼ်း တႃႇပႂ်ႉထတ်းသၢင်မၼ်း ၸွင်ႇႁဝ်းလႅပ်ႈလႆႈ ၸွင်ႇႁဝ်းတေလႅပ်ႈလႆႈ။ ဢမ်ႇလႆႈၶႃႈ။ ပေႃးႁဝ်းဢမ်ႇလႆႈပဵၼ်ႁိုဝ်လႃႇ ႁဝ်းတေလႆႈပဵၼ်ၸုမ်းၵႂႃႇႁူမ်ႈပိူၼ်ႈၵႂႃႇ စုပေါင်းပြီးအတိုက်အခံလုပ်မလား စုပေါင်းပြီးအစိုးရလုပ်မလား။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၵႆႈၶူးဝႃႈ ႁဝ်းပေႃးသူၽႅဝ်တီႈသုင်ယဝ်ႉ ယႃႇပေယဵပ်ႇၵူၼ်းတၢင်းတႂ်ႈ ၸုင်ဢဝ်ၵူၼ်းတၢင်းတႂ်ႈၶိုၼ်ႈသုင် ယွၼ်ႉပိူဝ်ႈသင်လႃႇ ပေႃးသူၶႂ်ႈပႄႉဢၼ်ၼႆႉ ၶႅၼ်ႇၵေႃႉလဵဝ်ၵေႃႈဢမ်ႇလႆႈ။ တီႇမူဝ်ႇၶရေႇသီႇ ဢၼ်ဝႃႈ တီႇမူဝ်ႇ ဢၼ်ဝႃႈ ၵူၼ်းတင်းၼမ်ဢႃႈ ပဵၼ်ၵႂၢမ်းၵရိၵ်ႈဢႃႈၼႃႇ လွင်ႈၸႃႉ တီႇမူဝ်ႇ ဢၼ်ဝႃႈ ၵူၼ်းတင်းၼမ်ဢႃႈ။ ဝႃႈၼႆ ႁဝ်းတင်းၼမ် တွင်ႈပႃးၵတ်ႉၶႅၼ်ႇ ဢၼ်ဝႃႈ ၶႂ်ႈယွၼ်းထၢမ်သူ။ တႄႇမိူဝ်ႈပူၼ်ႉမႃး 16 17 ပီ ၶူးတႄႇၽႅဝ်ၸဵင်းမႆႇ ၶူးၼႆႉပဵၼ်ၵူၼ်းၵေႃႉဢွၼ်တၢင်းသုတ်း ဢၼ်ၶတ်းလွင်ႈတီႇမူဝ်ႇၶရေႇသီႇၼႆႉ။ ၽႂ်ၽႂ်ၵေႃႈ ၶႂ်ႈလႆႈယူႇ တီႇမူဝ်ႇၶရေႇသီႇ၊ ၶူးၵေႃႈ ၶႂ်ႈလႆႈယူႇ။ ၵူၺ်းၼႃႇ ၶူးတႄႉ တီႈမိူဝ်ႈလဵၵ်ႉ ၶူးၵေႃႈလႄႇ ဝၢၼ်ႈၼွၵ်ႈၼႃးပၢင် တီႈဢမ်ႇယၢမ်ႈၽႅဝ် မီးႁူႉ ၶဝ်ဝႃႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႁဝ်း တႆးႁဝ်းၼႆႉ 90% တိုၵ်ႉယူႇဝၢၼ်ႈၼွၵ်ႈ။ တွင်းၸႃႉ ၼႂ်းဝဵင်းၼႆႉ ႁႃတူၺ်းလႃႈ မႆႉၸီႉၼူမ် မၼ်းဢမ်ႇၶႂ်ႈမီးတႆးဢႃႈ မိူဝ်ႈဝၼ်းၼၼ်ႉ။ တေႃႈလဵဝ် ယင်းၼမ်မႃးၵႂႃႇၼႃႇ။ 90 ယႃႇၶၢႆႇၼူင်းၼႆႉ မၼ်းယူႇၼႂ်းဝၢၼ်ႈၼွၵ်ႈ။ ၵူၼ်းယူႇဝၢၼ်ႈၼွၵ်ႈၼၼ်ႉ ပေႃးယၢၼ်တၢင်းၵႃး 2 လၵ်းၵမ်းၼႆႉ ဢမ်ႇမီးႁူင်းႁဵၼ်း ဢမ်ႇမီးၵျွင်း တွင်းမီး။ ပေႃးဝႃႈၵျွင်းၼႆႉ